မႂ်ႇသုင်ၵူႈၵေႃႉၶႃႈ။ ၵမ်းၼႆႉ ႁဝ်းတေမႃးႁဵတ်းဢၼ်ၼၼ်ႉၶႃႈၼေႃႈ၊ ဢၼ်ပဵၼ်ၵဵဝ်ႇၵပ်းသီၶွင်ဝီႇတီႇဢူဝ်ႇၶွင်ႁဝ်းၶႃႈ။ သီၼႆႉ မၼ်းတေပဵၼ် ႁဵတ်းႁႂ်ႈမီးလွင်ႈၸၼ်ၸႂ်ၶိုၼ်ႈၶႃႈၼေႃႈ။ ဢၼ်ပဵၼ်ၼႂ်း MV ၽဵင်းဝႃႈ ၼႂ်းၸိူင်း ၼႂ်း သေၸိူဝ်ႉသေမဵဝ်းၶႃႈၼေႃႈ၊ ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ဢၼ်ၼႆႉ မၼ်းတေထုၵ်ႇတီႈလႆႈၽၢၼ်ႇၵၢၼ်မႄးသီမႃးၵူႈဢၼ်ဢေႃႈၶႃႈ။ ဢၼ်ၼႂ်းၽရီႇမီႇယမ်ႇၼႆႉၵေႃႈ လႆႈဝႃႈၶႅမ်ႉၶႃႈၼေႃႈ၊ မၼ်းမီးထႅပ်ႉတူဝ်မႂ်ႇမႂ်ႇ တူဝ်ၶႃႇလႃႇ တူဝ်တၢင်းၼိူဝ်ၼႆႉၶႃႈ၊ မၼ်းမီးဢၼ်ၼႆႉမႃးပၼ် ႁႂ်ႈႁဝ်းမႄးသီၶႃႈၼႃႇ။ ဢၼ်ၼႆႉၶႃႈ ႁဝ်းပိုတ်ႇမႃးတီႈထႅပ်ႉ တီႈႁၼ်တီႈၼႆႈၶႃႈၼေႃႈ၊ တီႈႁၼ်ႁွင်ႈမႄးသီမၼ်းၶႃႈၼႃႇ။ ႁွင်ႈ ပေႇသိၵ်ႉ ၶေႃႇရႅၵ်ႉသျိၼ်း ၼႆႉ တေမိူၼ်ၸိူင်ႉၼႂ်းလၢႆးလုမ်းၶႃႈၼႃႇ။ ပေႃးဝႃႈၽႂ်လႆႈႁူႉၸၵ်းလၢႆးလုမ်းၼႆၵေႃႈ တေႁူႉၸၵ်း တေမေႃ ၵေႃႈတေလႆႈၸႂ်ၶႃႈၼေႃႈ။ မၼ်းၵေႃႈမိူၼ်ၸိူင်ႉၼႂ်းလၢႆးလုမ်းၶႃႈၼႃႇ။ ၵေႃႈဢၼ်ဝီႇတီႇဢူဝ်ႇၼႆႉ ႁဝ်းတေမႃးလၢတ်ႈၼႄ ၶႂ်ႈမႃးႁဵတ်းဢၼ်ပဵၼ်သီယၢင်ႇၵွႆးၶႃႈၼေႃႈ။ သီဢၼ်ပဵၼ် မၼ်းႁွင်ႉဝႃႈ ပရီႇသႅတ်ႉ ၶႃႈၼေႃႈ၊ ဢမ်ႇၼၼ်ၵေႃႈ လွၵ်ႉ ဢမ်ႇၼၼ်ၵေႃႈ ၶိဝ်ႉၼၼ်ႉၶႃႈၼေႃႈ။ ႁဝ်းတေမႃးႁဵတ်းဢၼ်ၼၼ်ႉၼင်ႇၵွႆးၶႃႈၼေႃႈ။ ႁဝ်းတေမႃးၸႂ်ႉဢၼ်ပဵၼ် တၢင်းၼႆႉၶႃႈ၊ ႁဝ်းတေမႃးၸႂ်ႉဢၼ်ၸိူဝ်းၼႆႉၶႃႈ။ ႁဝ်းတေႁဵတ်းဢဝ်ၼင်ႇၵွႆးၶႃႈ။ ႁဝ်းတေမႃးႁဵတ်းဢဝ်ၼင်ႇၵွႆး၊ ႁဝ်းတေဢမ်ႇၸႂ်ႉၸိူဝ်းၼႆႉ။ ယဝ်ႉၵေႃႈ ႁဵတ်းႁိုဝ်ၸႂ်ႉၼႆ ၵမ်းၼႆႉ ႁဝ်းတေ ဝီႇတီႇဢူဝ်ႇၼႆႉ ႁဝ်းတေမီးသွၼ်ၶႃႈၼႃႇ။ ႁဝ်းတေ ဢူဝ်ႇၶေႇ ၵမ်းၼႆႉ ႁဝ်းတေမိူဝ်းတူၺ်းၶႃႈၼေႃႈ ဝႃႈပဵၼ်ၸိူင်ႉႁိုဝ်ၶႃႈၼႆ။ ဢွၼ်တၢင်းသုတ်း ႁႂ်ႈဢူၺ်းၵေႃႉၶဝ် မိူဝ်းလူတ်ႇဢဝ်တူဝ်ၼႆႉၶႃႈ။ တူဝ်ၼႆႉ တေပၼ်ဝႆႉတီႈလိင်ႉတၢင်းတႂ်ႈၶႃႈၼေႃႈ၊ ႁႂ်ႈမိူဝ်းလူတ်ႇဢဝ်မႃးၶႃႈၼေႃႈ။ ယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ် ပိုတ်ႇဢဝ်ၵႂႃႇၶႃႈၼႃႇ။ ႁဝ်းပိုတ်ႇမႃး တေမႃး ၵျႅၼ်ႇၼႄႇရဵတ်ႉ ၼႆႉၶႃႈ။ ယဝ်ႉၵေႃႈ မႃးတီႈ တႅတ်ႉထွပ်ႉ ၼႆႉၶႃႈ။ မၼ်းမွၵ်ႇႁႂ်ႈႁဝ်းႁဵတ်းဢၼ်ပဵၼ် ၾၢႆႇဢၼ်ၼိုင်ႈဢွၵ်ႇမႃးၶႃႈၼေႃႈ။ ႁဝ်းၵဵပ်းဝႆႉတီႈ တႅတ်ႉထွပ်ႉၶႃႈၼႃႇ။ ယဝ်ႉၵေႃႈ တဵၵ်းဢူဝ်ႇၶေႇ ၵေႃႈတေဢွၵ်ႇမႃးတီႈ တႅတ်ႉထွပ်ႉ ၼႆႉၶႃႈၼႃႇ။ ယဝ်ႉၵေႃႈ တူဝ်ၼႆႉၶႃႈ တေဢွၵ်ႇမႃးတီႈၼႆႈၶႃႈ။ ယဝ်ႉၵေႃႈ ၵမ်းၼႆႉ မႃးပိုတ်ႇတီႈၼႆႈၶႃႈ ဢႄႇတူဝ်ႇပီႇ လၢႆးလုမ်း ၼႆႉၶႃႈ။ လၢႆးလုမ်း ၼႆႉၵေႃႈ တေပဵၼ်ပရူဝ်ႇၵရႅမ်ႇတႅင်ႇႁၢင်ႈဢၼ်ၼိုင်ႈၶႃႈၼႃႇ။ ဢၼ်ၽႂ်လႆႈပႆႇယၢမ်ႈႁူႉ ပႆႇယၢမ်ႈမေႃ လၢႆးလုမ်း ၼႆႉၵေႃႈ ဢမ်ႇလူဝ်ႇမႆႈၸႂ်သင်ၶႃႈ။ လၢႆးလုမ်း ၼႆႉပဵၼ် လႆႈဝႃႈပဵၼ်ပရူဝ်ႇၵရႅမ်ႇတီႈငၢႆႈတီႈသုတ်း ဢၼ်တႅင်ႇၶႅပ်းႁၢင်ႈယဝ်ႉၶႃႈၼႆႉၼႃႇ။ ဢူဝ်ႇၶေႇ ၵေႃႈႁဝ်းတေယွၼ်းသွၼ်လၢႆးလုမ်း ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ။ ၵေႃႈႁဝ်းတေမႃးမႄးသီမၼ်းၵူၺ်းၶႃႈ။ ၵေႃႈဝႆႉလဵပ်ႈႁဵၼ်းဢဝ်တူၺ်းၼႂ်းယူႇထုပ်ႉဢွၼ်ၵူၺ်းၶႃႈၼေႃႈ ၼႂ်းလၢႆးလုမ်းၼႆႉၶႃႈ။ ယဝ်ႉၵေႃႈ ဢွၼ်တၢင်းသုတ်းၼႆႉ ႁႂ်ႈႁဝ်းမိူဝ်း ႁဝ်းတေမႄးသီဢၼ်ဝီႇတီႇဢူဝ်ႇၶလိပ်ႉၼႆႉၶႃႈၼေႃႈ။ ၵေႃႈႁႂ်ႈဢူၺ်းၵေႃႉၶဝ်မႃးထၢႆႇဢဝ် ၶႅပ်ႉၶျႃႇဢဝ်တီႈၼႂ်းဝီႇတီႇဢူဝ်ႇၼႆႉၶႃႈ။ ႁဝ်းမႃးတီႈဢပဝ်ႇၼႆႉၶႃႈ၊ မႃးတီႈဢပဝ်ႇၼႆႉ တေႁၼ်ၵွင်ႈထၢႆႇတီႈၼႆႈၶႃႈၼႃႇ။ ပေႃးႁၼ်ၵွင်ႈထၢႆႇၼႆ ငႅပ်ႈမႃးတၢင်းတႂ်ႈၼႆႉၶႃႈ၊ ငႅပ်ႈမႃးတၢင်းတႂ်ႈၼႆႉ ယဝ်ႉၵေႃႈတဵၵ်းဢူဝ်ႇၶေႇၶႃႈ။ ယဝ်ႉၵေႃႈႁဝ်းတေထၢႆႇဢဝ်ၶလိပ်ႉၼႆႉ ယဝ်ႉၵေႃႈတဵၵ်းတီႈၵွင်ႈထၢႆႇၼႆႉၶႃႈ။ မၼ်းတေၶႅပ်ႉၶျႃႇပၼ်ၶႃႈ။ ဢဝ် ၾေႃႇမႅတ်ႉ မၼ်းပဵၼ် ၸေႇၽဵၵ်ႉ ၶႃႈၼႃႇ။ ယဝ်ႉၵေႃႈၵဵပ်းဝႆႉတီႈ တႅတ်ႉထွပ်ႉ ၶႃႈ။ ယဝ်ႉၵေႃႈတဵၵ်းဢူဝ်ႇၶေႇ ၶဝ်ႈၵႂႃႇ ၾၢႆႇၶွင်ႁဝ်းၵေႃႈ ဢွၵ်ႇမႃးတီႈတႅတ်ႉထွပ်ႉၼႆႉၶႃႈၼႃႇ။ တီႈၼႆႈၶႃႈ ၼႆႉပဵၼ်ၾၢႆႇတီႈႁဝ်းၶႅပ်ႉၶျႃႇမႃး။ ယဝ်ႉၵေႃႈၶိုဝ်းငႅပ်ႈၾၢႆႇၶွင်ႁဝ်းၼႆႉ ၶဝ်ႈမႃးတီႈလၢႆးလုမ်းၼႆႉၶႃႈ တီႈဢၼ် သွပ်ႉဝႄး ဢၼ်ပိူၼ်ႈတႅင်ႇသီၼၼ်ႉၶႃႈၼေႃႈ။ ယဝ်ႉၵေႃႈ တူဝ်ၼႆႉၶႃႈၼႃႇ တူဝ်ၼႆႉ ယဝ်ႉၵေႃႈတဵၵ်း ဢိမ်ႇပွတ်ႉ ၶဝ်ႈၵႂႃႇ ၵေႃႈ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးတၢင်းၼိူဝ်ၼႆႉၶႃႈ တီႈ တီႇဝႄႇလွပ်ႉ ၼႆႉ ယဝ်ႉၵေႃႈ ႁႂ်ႈၵေႃႉၶဝ်တႅင်ႇသီလႄႈၶႃႈၼႃႇ။ ၽၢႆႇၶႂႃမိုဝ်းၼႆႉ တေပဵၼ်တီႈဢၼ်ပိူၼ်ႈမႄးသီၶႃႈၼႃႇ။ တီႈမၼ်းတေလိုၵ်ႉလိူဝ်ၼႂ်း ၽရီႇမီႇယမ်ႇ ပရူဝ်ႇ ၶႃႈၼႃႇ တီႈမႄးသီၶွင်မၼ်း။ ၽၢႆႇၶႂႃၼႆႉၵေႃႈ ၽၢႆႇသၢႆႉၼႆႉၵေႃႈ တေပဵၼ် ပရီႇသႅတ်ႉ ၶွင်မၼ်းၶႃႈ။ ပေႃးဢမ်ႇၶႂ်ႈမႄးသီၼႆၵေႃႈ ၶႂ်ႈဢဝ် ပရီႇသႅတ်ႉ မႃးသႂ်ႇၵေႃႈလႆႈၶႃႈ။ တေမိူၼ်ၸိူင်ႉၼႆၶႃႈၼႃႇ။ ၵမ်းၼႆႉ ႁဝ်းတေမႃးမႄးဢဝ်ၶႃႈ။ ႁႂ်ႈၵေႃႉၶဝ်မႃးတီႈၼႆႈၶႃႈၼႃႇ တီႈ ပေႇသိၵ်ႉ ၼႆႉ တေပဵၼ်ငၢႆႈငၢႆႈၶႃႈၼႃႇ။ ႁဝ်းတေဢမ်ႇသွၼ်ၼႃႇၶႃႈၼႃႇ ႁဝ်းတေႁဵတ်းယွမ်ႉသီႁဝ်းၵႂႃႇၵွၼ်ႇၶႃႈၼႃႇ။ တေဢဝ်ႁႂ်ႈမၼ်းသူတ်းၶိုၼ်ႈဢိတ်း ႁႂ်ႈမၼ်းသီမၼ်းၶႅမ်ႉဢိတ်း။ ၵေႃႈတေဢဝ်မွၵ်ႈၵႃႈၼႆႉၶႃႈၼေႃႈ။ လႄႈၵေႃႈ သီၶဵဝ် ႁဝ်းတေပိၼ်ႇဢိတ်းၶႃႈၼေႃႈ။ သီၶဵဝ် ဢူဝ်ႇၶေႇ ၵေႃႈမွၵ်ႈၵႃႈၼႆႉၶႃႈ။ လႄႈၵေႃႈ ဢဝ်လူင်းဢိတ်း။ ၵေႃႈတေမွၵ်ႈၵႃႈၼႆႉၶႃႈၼႃႇ။ ၵေႃႈမႃးတူၺ်းတီႈ before and after မၼ်းၵေႃႈ ဢၼ်ၼႆႉပဵၼ် မိူဝ်းပႆတႅင်ႇဢၼ်ၼႆႉ မိူဝ်းတႅင်ႇသီဢဝ်ၶႃႈၼႃႈ။ ႁဝ်းတေဢဝ်မွၵ်ႈၵႃႈၼႆႉၶႃႈၼေႃႈ။ ၵေႃႈႁႂ်ႈဢူၺ်းၵေႃႉၶဝ် ဢၼ်ၼၼ်ႉၶႃႈ ႁဵတ်းမႃးတီႈၼႆႈၶႃႈ မႃးတီႈ သႅတ်ႉတိင်ႉ ၼႆႉၵေႃႈ မႃးတီႈ ၶွပ်ႉပီႇ သႅတ်ႉတိင်ႉ လႄႈၵေႃႈ တဵၵ်း ၶွပ်ႉပီႇ မၼ်းတေ ၶွပ်ႉပီႇ ပၼ်သီၼႆႉၶႃႈၼႃႈ။ ယဝ်ႉၶိုၼ်းပွၵ်ႈမႃးတီႈ လၢႆႇပရီႇ ၼႆႉၶႃႈ။ ယဝ်ႉၵေႃႈၶိုၼ်းၵႂႃႇတီႈၼႆႈၶႃႈ တီႈဢၼ်ႁဝ်းႁဵတ်းဢွၵ်ႇ တီႈဢၼ်ႁဝ်းႁဵတ်းဢွၵ်ႇမႃးၼႆႉၶႃႈ ၼႄႇၶျူဝ်ႇရႄႇ ၼႆႉၶႃႈ။ ယဝ်ႉၵေႃႈ ငႅပ်ႉၶဝ်ႈမႃးတီႈ လၢႆႉရုမ်း မိူၼ်ၵဝ်ႇ ယဝ်ႉၵေႃႈ ပွႆႇၶဝ်ႈၶိုၼ်း ယဝ်ႉၵေႃႈ မႃးတဵၵ်းတီႈ ဢိမ်ႇပွတ်ႉ ၼႆႉၶႃႈ။ ယဝ်ႉၵေႃႈ မႃးတီႈ တီႇဝႄႇလွပ်ႉ ၼႆႉၶိုၼ်း မိူၼ်ၵဝ်ႇ ယဝ်ႉၶိုၼ်းမႃးတီႈ သႅတ်ႉတိင်ႉ ၼႆႉၶႃႈ။ ယဝ်ႉၵေႃႈ မႃးတီႈ ပဵတ်ႉ သႅတ်ႉတိင်ႉ ၼႆႉၶႃႈ။ သီဢၼ်မိူဝ်ႈၸဝ်ႉ တေထုၵ်ႇဝၢင်းသႂ်ႇၼိူဝ်ဢၼ်ၶႅပ်းသီၼႆႉၶႃႈၼႃႈ။ ယဝ်ႉၵေႃႈ ၵေႃႈၶဝ်တဵၵ်း ဢႅၵ်ႉသပွတ်ႉ ၶႃႈ တဵၵ်းမဝ်းၽၢႆႇၶႂႃတီႈၼႆႈ ယဝ်ႉၵေႃႈ ဢႅၵ်ႉသပွတ်ႉ တူဝ်ၼႆႉၶႃႈၼႃႈ။ ယဝ်ႉၵေႃႈ ၵဵပ်းဝႆႉတီႈ တႅတ်ႉသထွပ်ႉ ၶႃႈ။ ဢူဝ်ႇၶေႇ တဵၵ်းဝႆႉတီႈ တႅတ်ႉသထွပ်ႉ ယဝ်ႉၵေႃႈ ဢႅၵ်ႉသပွတ်ႉ ဢွၵ်ႇၶႃႈ။ ဢူဝ်ႇၶေႇ တေမႃးယူႇတီႈၼႆႈၶႃႈၼႃႈ တီႈၼႆႈၶႃႈ တေပဵၼ်တူဝ်ၼႆႉၶႃႈၼႃႈ။ ၵမ်းၼႆႉ ဢူၺ်းၵေႃႉၶဝ် မႃးပိုတ်ႇပရူဝ်ႇၵရႅမ်ႇ ဢၼ်ႁဝ်းႁႂ်ႈလၢဝ်းလူတ်ႇၼၼ်ႉၼေႃႈ ယူႇတႂ်ႈၼႆႉၶႃႈ။ ယဝ်ႉၵေႃႈ မိူဝ်ႈၸဝ်ႉႁဝ်းၶဝ်ႈႁွင်ႈၼိုင်ႈ ၵမ်းၼႆႉ ႁဝ်းမႃးၶဝ်ႈတီႈသွင်ၼႆႉၶႃႈ ၶွၼ်ႇဝိူတ်ႉ ထူႇ ၶိဝ်ႇ ၼႆႉၶႃႈ။ ၵေႃႈမႃးတီႈ တႅတ်ႉသထွပ်ႉ ၼႆႉၶႃႈၼႃႈ။ မႃးတီႈဢၼ်ပဵၼ်ၼႆႉၶႃႈ တီႈဢၼ်ႁဝ်း ဢႅၵ်ႉသပွတ်ႉ ဢွၵ်ႇမႃးၼေႃႈ တေမီးတီႈၼႆႈၶႃႈ။ ၵေႃႈတဵၵ်းဢဝ်ဢၼ်ၼႆႉၶႃႈ ၵေႃႈတဵၵ်း ဢူဝ်ႇပဵၼ်ႇ ၶႃႈ ယဝ်ႉၵေႃႈ ပႂ်ႉၵမ်းႁႂ်ႈမၼ်းယဝ်ႉ။ တူၺ်းၼႆႉၶႃႈ မၼ်းၸႂ်ႉဢဝ်ပႂ်ႉၵမ်း။ ဢူဝ်ႇၶေႇ ယဝ်ႉၶႃႈၼႃႈ။ ယဝ်ႉၵေႃႈ ႁႂ်ႈပိၵ်ႉပရူဝ်ႇၵရႅမ်ႇႁဝ်းပႅတ်ႈသဵင်ႈၶႃႈ။ ၵမ်းၼႆႉ မႃးၼႂ်း ပရီႇမီႇယမ်ႇ ၶွင်ႁဝ်းၶႃႈ ၵမ်းၼႆႉ ႁႂ်ႈဢူၺ်းၵေႃႉၶဝ် ၶဝ်ႈမႃးတီႈ ပေႇသိၵ်ႉ ၵေႃႈလႆႈ ၼႂ်း ၶရီႇဢေးထိပ်ႉ ၵေႃႈလႆႈ။ ႁဝ်းတေဢဝ်တီႈၼႆႈၶႃႈၼေႃႈ ပေႇသိၵ်ႉ ယဝ်ႉၵေႃႈ မႃးတီႈၼႆႈၶႃႈ ဢိၼ်ႇပုတ်ႉ လတ်း ၼႆႉၶႃႈ။ ယဝ်ႉၵေႃႈ မႃးတီႈ ပရဝ်ႇသႃႇ တူဝ်ၼႆႉ ယဝ်ႉၵေႃႈ မႃးတီႈ တႅတ်ႉသထွပ်ႉ တီႈဢၼ်မိူဝ်ႈၵႆႈ ႁဝ်းႁဵတ်းဝႆႉၼၼ်ႉၶႃႈၼေႃႈ။ တီႈၼႆႈၶႃႈ တီႈႁဝ်း ဢႅၵ်ႉသပွတ်ႉ ယဝ်ႉၵေႃႈ မၼ်းတေၵၢႆပဵၼ် ၶိဝ်ႇ တူဝ်ၼႆႉပႅတ်ႈယဝ်ႉၶႃႈၼႃႈ။ ယဝ်ႉၵေႃႈ ႁဵတ်း ဢူဝ်ႇပဵၼ်ႇ ပိုတ်ႇၶဝ်ႈၵႂႃႇ ၵေႃႈ သီၶွင်ဝီႇတီႇဢူဝ်ႇၶွင်ႁဝ်း တေပဵၼ်ႇယဝ်ႉၶႃႈၼႃႈ။ ၵမ်းၼႆႉ တူၺ်း before and after ၵႂႃႇ ၼႂ်းမိူဝ်ႈၽႂ်သႂ်ႇ ဢၼ်ၼႆႉ ဝၢႆးသေသႂ်ႇယဝ်ႉၶႃႈၼေႃႈ။ သီမၼ်းပိူင်ႈၵၼ်တႄႉတႄႉၶႃႈ။ ဢၼ်ၼႆႉပဵၼ်သီၶွင်ႁဝ်း ဢၼ်ႁဝ်းႁဵတ်းဢဝ်ၵွႆး ဢမ်ႇလႆႈမိူဝ်းလူတ်ႇဢဝ် ဢမ်ႇလႆႈမႃးမႄးၼႂ်းၼႆႉၶႃႈၼေႃႈ။ ဢၼ်တီႈတဵင်ႈတႄႉ မိူဝ်းလူတ်ႇဢဝ်ၵေႃႈလႆႈၶႃႈ။ ဢၼ်ၼႆႉပဵၼ် ဝႅပ်ႉသၢႆႉ တီႈဢၼ်ပိူၼ်ႈပၼ်ဝႆႉ ႁႂ်ႈလူတ်ႇၾရီးၶႃႈၼႆႉၼႃႈ။ ယဝ်ႉၵေႃႈ ဢၼ်တီႈၼႂ်းၶွင်ၶႃႈၵေႃႈ မီးဝႆႉယူႇၶႃႈ မီးဝႆႉမိူၼ်ၵၼ်။ ဢၼ်ၼႆႉပဵၼ် တီႈၼႆႈၶႃႈ ဢၼ်ၼႆႉၵေႃႈပဵၼ်တီႈဢၼ်တၢဝ်းလူတ်ႇမႃးမိူၼ်ၵၼ်ၶႃႈၼႃႈ။ ဢၼ်ၼႆႉၵေႃႈ ၶႂ်ႈၸႂ်ႉဢၼ်ပိူၼ်ႈပၼ်တၢဝ်းလူတ်ႇၼႆႉၵေႃႈလႆႈၶႃႈ ၶႂ်ႈႁဵတ်းဢဝ်ၵွႆးၵေႃႈလႆႈၶႃႈ။ ဢၼ်ၼႆႉႁဝ်းတေႁဵတ်းဢဝ်ၵွႆးၶႃႈၼေႃႈ။ ၼႆႉပဵၼ်ဢၼ်ႁဝ်းႁဵတ်းဢဝ်ၵွႆး သီမၼ်းၵေႃႈတေမိုတ်ႈမိုတ်ႈလမ်လမ် တေၶႅမ်ႉလီဢိတ်းၶႃႈၼေႃႈ။ ဢူဝ်ႇၶေႇ ၵေႃႈမွၵ်ႈၵႃႈၼႆႉၶႃႈၼေႃႈ။ ၵေႃႈဢၼ်ၼႆႉ ပွင်ႇၸႂ်ၼႆၵေႃႈ ၶိုၼ်းပွၵ်ႈတူၺ်းၶိုၼ်းတၢင်းလင်ၵေႃႈလႆႈၶႃႈၼႃႈ။ ၵေႃႈတေယွၼ်းလိုဝ်ႈဝႆႉၵႃႈၼႆႉၵွႆးၵွၼ်ႇၶႃႈ။ မႂ်ႇသုင်ၶႃႈ။